ၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈဝဵင်းယွႇငၢၼ်ႇ ႁၢမ်ႈၵူၼ်းမိူင်းၸႂ်ႉၾူၼ်း။ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၵႂႃႇတၢင်းဝၢၼ်ႈဢိူင်ႇ ၼႂ်းဝဵင်းယွႇငၢၼ်ႇ ၸိုင်ႈတႆးပွတ်းၸၢၼ်း ႁၢမ်ႈၵူၼ်းမိူင်းပိုၼ်ႉတီႈ ၸႂ်ႉတိုဝ်းၾူၼ်းမိုဝ်းထိုဝ်ပႃး ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 15 4 လိူၼ် ပီ 2025 မႃး ၽၢႆႇတၢင်းသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်း 100 ပၢႆ ထူဝ်းသိုၵ်းၶဝ်ႈတၢင်းဝၢၼ်ႈလိၼ်းဝေး ၵျွၵ်ႉတေႃး တၽၢၼ်းပိၼ်ႇ ပေႇၸိၼ်း ၸိူဝ်းၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼၢင်းယိင်း ဢႃႇယု 30 ပီ ၵူၼ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းမၢၼ်ႈၶဝ် ထႅမ်ႁႅင်းသိုၵ်းမႃးတၢင်းၼွၵ်ႈဝၢၼ်ႈ တေႃႈလဵဝ်ၼႆႉၵေႃႈ ဢမ်ႇႁတ်းၵႂႃႇၵဵပ်း။ ပေႃးၶဝ်ၶဝ်ႈမႃးၼႂ်းဝၢၼ်ႈ ၶဝ်တေတတ်းပႅတ်ႈလႅင်းၾူၼ်း ၾူၼ်းၵေႃႈဢမ်ႇပၼ်ၸႂ်ႉ။ ပေႃးသိုၵ်းမၢၼ်ႈၶဝ်ပူၼ်ႉၵႂႃႇယဝ်ႉ ၸင်ႇၸၢင်ႈၸႂ်ႉၾူၼ်းလႆႈၶိုၼ်း။ ၽၢႆႇတၢင်းၼွၵ်ႈဝၢၼ်ႈ ၵႆႉလႆႈငိၼ်းသဵင်ၵွင်ႈသဵင်မၢၵ်ႇ ဝႃႈၸိူင်ႉၼင်ႇၼႆၶႃႈ။ လူတ်ႉၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ မႃးပႅတ်ႈဝႆႉၸွမ်းဝၢၼ်ႈသေ တူဝ်ၶဝ်တႄႉ လူင်းလူတ်ႉပႆၶဝ်ႈၵႂႃႇၼႂ်းဝၢၼ်ႈ လတ်းၵႂႃႇတၢင်းဝၢၼ်ႈၼိုင်ႈယဝ်ႉ ဝၢၼ်ႈၼိုင်ႈလူင်းၵႂႃႇ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ မႃးပႅတ်ႈဝႆႉၸွမ်းဝၢၼ်ႈ မီးယူႇသၢမ်သီႇလမ်း ပဵၼ်ၵႃးၽႂ်ၵေႃႈဢမ်ႇႁူႉ လႄႈ ပဵၼ်ၵႃးဢၼ်ၶဝ်ယိုတ်းဢဝ်မႃးလႆႈလၢႆလၢႆ တီႈၵူၼ်းမိူင်းၸိူဝ်းၼၼ်ႉၵူၺ်း။ မိူဝ်ႈဢွၼ်တၢင်းၵေႃႈ ၶဝ်ယၢမ်ႈဢဝ်ၵႃးဝၢၼ်ႈႁဝ်းၵႂႃႇၸိူင်ႉၼႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇလႆႈၶိုၼ်းလူး။ ဢၼ်ၶဝ်မႃးၵမ်းၼႆႉ ၶဝ်မႃးလိုဝ်ႈတီႈႁူင်းႁဵၼ်း တီႈဝၢၼ်ႈႁဝ်းၼႆႉၶိုၼ်းၼိုင်ႈ။ ၶဝ်သင်ႇၵူၼ်းဝၢၼ်ႈ တိုၼ်းတေဢမ်ႇလႆႈၸႂ်ႉၾူၼ်းၼႆ။ ထႅင်ႈဝၼ်းၼိုင်ႈၵေႃႈ ၶဝ်ပႅတ်ႈလူတ်ႉၵႃးဝႆႉတီႈဝၢၼ်ႈႁဝ်းသေ ၶဝ်သိုပ်ႇပႆၵႂႃႇတၢင်းဝၢၼ်ႈတၢင်းဢွၵ်ႇပုၼ်ႉထႅင်ႈ။ လိူဝ်သေၼၼ်ႉ ၼႂ်းဝၼ်းထီႉ 12 4 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ 1 မူင်း ၵူၼ်းဢမ်ႇႁူႉၽၢႆႇ ၶဝ်ႁႅမ်ၵူၼ်းပိုၼ်ႉတီႈ ဝၢၼ်ႈတၽၢၼ်းပိၼ်ႇ တၢႆသီႇၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇႁဵၼ်းၸၼ်ႉ 8 ၵေႃႉၼိုင်ႈ။ ဝၢႆးလင်ၼၼ်ႉ ၽၢႆႇတၢင်းတပ်ႉသိုၵ်းမၢၼ်ႈ ၵႆႉထႅမ်ႁႅင်းသိုၵ်း ၶဝ်ႈၼႂ်းဝၢၼ်ႈမႃး။ ၵူၼ်းပိုၼ်ႉတီႈလၢတ်ႈ မိူဝ်ႈဝၼ်းထီႉ 12 ၵၢင်ၼႂ်ၸဝ်ႉၼၼ်ႉ မီးၵူၼ်းဢမ်ႇႁူႉၽၢႆႇ ၶဝ်ႁႅမ်ၵူၼ်းဝၢၼ်ႈတၽၢၼ်းပိၼ်ႇသီႇၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇၵေႃႉၼိုင်ႈ။ ၶဝ်ႁႅမ်ၼႂ်းႁိူၼ်းၵမ်းလဵဝ်ယဝ်ႉ။ ၵူၼ်းဢၼ်ထုၵ်ႇၶႃႈႁႅမ်ၼၼ်ႉ ပဵၼ်လုၵ်ႈၸုမ်းပျူႇၸေႃးထီး ဢၼ်ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈၼၼ်ႉၼႆ ပဵၼ်ၽႂ်ၸုမ်းလႂ် ၶႃႈႁႅမ်ၵႂႃႇတႄႉတႄႉၼႆတႄႉ ၽႂ်ၵေႃႈဢမ်ႇႁူႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝဵင်းယွႇငၢၼ်ႇၼႆႉ ၵူႈပွၵ်ႈပဵၼ်ဝဵင်းဢၼ်ဢမ်ႇမီးၸုမ်းလုၵ်ႉၽိုၼ်ႉ ပဵၼ်ဝဵင်းဢၼ်မီးတၢင်းႁၢင်ႈလီလႄႈ ၵတ်းယဵၼ်ဝဵင်းၼိုင်ႈ။ ၵွပ်ႈၼႆ သိုၵ်းမၢၼ်ႈၵေႃႈ ဢမ်ႇမႃးပၵ်းတပ်ႉယူႇသဝ်း။ ၵူၺ်းၵႃႈ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းပိုၼ်ႉတီႈၶဝ်ႈထိူၼ်ႇယိပ်းၵွင်ႈ ယိုဝ်းသိုၵ်းမၢၼ်ႈလႄႈ ယၢမ်းလဵဝ် သိုၵ်းမၢၼ်ႈပလိၵ်ႈမၢၼ်ႈ ဢမ်ႇပၵ်းတပ်ႉသေတႃႉ မိူဝ်းတင်ႈၵဵတ်ႉတင်ႈလၢတ်ႈသေ ပႂ်ႉၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။